မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 9 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 10 မူင်း 9 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယုမ်ႇ ထႅင်ႈပွၵ်ႈၼိုင်ႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပၼ်ၶႂၢင်ႉၽူႈတႅၼ်းၽွင်း ပႃႇတီႇလူင်သုၼ်းတုမ်ၵူၼ်းမိူင်း တႃႇပၢင်လိူၵ်ႈတင်ႈ ပီ 2020။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် ၼႂ်းမိူင်းၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈ ဝႃႈၼႆဢေႃႈၶႃႈ။ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႃႇ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယူႇၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပၼ်ၶႂၢင်ႉၽူႈတႅၼ်းၽွင်း ပႃႇတီႇလူင်သုၼ်းတုမ်ၵူၼ်းမိူင်း တႃႇပၢင်လိူၵ်ႈတင်ႈ 2020 ဝႃႈၼႆ။ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 9 2020 လိူၼ် 9 လွင်ႈ 4 ၶမ်ႈ ပီတႆး 2114 ၼီႈ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ပၼ်ၶႂၢင်ႉၽူႈတႅၼ်းၽွင်း ပႃႇတီႇလူင်သုၼ်းတုမ်ၵူၼ်းမိူင်း တႃႇပၢင်လိူၵ်ႈတင်ႈ 2020 တႄႇဢဝ်ဝၼ်းထီႉ 8 လိူၼ်ထီႉ 9 2020 လိူၼ် 9 လွင်ႈ 6 ၶမ်ႈ ပီတႆး 2114 ၼီႈ တေႃႇထိုင် ဝၼ်းထီႉ 6 လိူၼ်ထူၼ်ႈ 10 ၼႆႉၼေႃႈ လိူၼ် 11 လွင်ႈ 6 ၶမ်ႈ ပီတႆး 2114 ၼီႈ ၼႂ်းၶၢဝ်းတၢင်း 60 ဝၼ်းၼႆယဝ်ႉ။ ၵူၺ်းၵႃႈ ယွၼ်ႉဝႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယင်းတိုၵ်ႉၽႄႈလၢမ်း ၼႂ်းမိူင်းဝႆႉယူႇလႄႈ ၽွင်းယၢမ်း လူင်သုၼ်းတုမ်ၵူၼ်းမိူင်း ၼႂ်းပိုၼ်ႉတီႈၼၼ်ႉၼႃႇ တေလႆႈႁဵတ်းသၢင်ႈ ၸွမ်းၼင်ႇၶေႃႈတိုဝ်းၵမ် တႃႇၵုမ်းထိင်းလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 မိူၼ်ၼင်ႇ တေလႆႈယူႇႁၢင်ႇၵႆၵၼ် တီႈဢေႇမၼ်း 6 ထတ်း။ ပၢင်သုၼ်းတုမ်ၵူၼ်းမိူင်း တေလႆႈမီး 50 ၵေႃႉလူင်းတႂ်ႈ။ တေလႆႈတိုဝ်းၵမ်ႁဵတ်းသၢင်ႈ ၸွမ်းၼင်ႇမၢႆမီႈ ၽူႈဢုပ်ႉပိူင်ႇၼႂ်းပိုၼ်ႉတီႈ ပိုၼ်ၽၢဝ်ႇဝႆႉ။ တေလႆႈသႂ်ႇၽႃႈတူမ်းသူပ်း ၵူႈၵေႃႉလႄႈ ဢွင်ႈတီႈသုၼ်းတုမ်ၵူၼ်းမိူင်းၼၼ်ႉ တေလႆႈၸတ်းႁဵတ်း တီႈဢၼ်မီးလူမ်းၶဝ်ႈလူမ်းဢွၵ်ႇလီၼၼ်ႉၵူၺ်းၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ဢွင်ႈတီႈတႃႇသုၼ်းတုမ်ၵူၼ်းမိူင်းၼၼ်ႉ ၸုမ်းပႃႇတီႇၵၢၼ်မိူင်း လႄႈ ၽူႈတႅၼ်းၽွင်းၵူၼ်းမိူင်းၶဝ် တိုၼ်းတေဢမ်ႇလႆႈဢဝ် ဢွင်ႈတီႈဢၼ်ၵဵဝ်ႇၶွင်ႈၸွမ်း သႃႇသၼႃႇသေ ႁဵတ်းပၢင်တိုၵ်းသုၼ်းတုမ်ၵူၼ်းမိူင်းၼႆ ၼႂ်းလိၵ်ႈပိုၼ်ၽၢဝ်ႇ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၼၼ်ႉ ပႃးဝႆႉၼင်ႇၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၼႆႉၼႃႇ ၵေႃႈလႆႈမႃးဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈဝႃးၼႆႉၼႆႉၼေႃႈ ၵေႃႈပၼ်ၶႂၢင်ႉၼႆႉၼေႃႈ ႁႂ်ႈပႃႇတီႇၵၢၼ်မိူင်း ဢမ်ႇဝႃႈတေပဵၼ် ပႃႇတီႇတႆး ပႃႇတီႇမၢၼ်ႈ ပႃႇတီႇၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇဝႆႉၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ႁႂ်ႈလူင်းႁႃသဵင်ၼႆႉၼေႃႈ သုၼ်းတုမ်ၵူၼ်းမိူင်း တႃႇၶၢဝ်းတၢင်း 60 ဝၼ်းၼႆႉၼေႃႈ ၵွၼ်ႇတေထိုင် ပၢင်လိူၵ်ႈတင်ႈၼႆႉၼေႃႈ တေမီးၶိုၼ်ႈၼႂ်းလိူၼ်ထူၼ်ႈ 11 ဝၼ်းထီႉ 8 2020 ၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် သင်ဝႃႈ ပႃႇတီႇၵၢၼ်မိူင်းႁဝ်းၶႃႈ ဢမ်ႇလႆႈလူင်းႁႃသဵင်ၼႆႉၼေႃႈ ဢမ်ႇလႆႈလူင်း သုၼ်းတုမ်ၵူၼ်းမိူင်းၼႆႉၼေႃႈ ၵူၼ်းမိူင်းၼႆႉၵေႃႈ တေဢမ်ႇလႆႈႁူႉၸၵ်းဝႃႈ ပႃႇတီႇလႂ်ပဵၼ်ပႃႇတီႇတႆး ပႃႇတီႇလႂ်ပဵၼ်ပႃႇတီႇမၢၼ်ႈၼႆႉၼေႃႈ။ ယဝ်ႉၵေႃႈ လွင်ႈပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ပႃႇတီႇၵၢၼ်မိူင်းလႂ် မီးပေႃႇလသီႇ မီးယိူင်းဢၢၼ်းယိူင်းမၢႆၼႆႉၼေႃႈ တႃႇတေႁဵတ်းပၼ် ပေႃႈမႄႈၵူၼ်းမိူင်း တေႁဵတ်း ပၼ်ၽွၼ်းလီ ပေႃႈမႄႈၵူၼ်းမိူင်းသင်လၢႆလၢႆၼႆႉ ၼႆၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ တေဢမ်ႇလႆႈႁပ်ႉႁူႉၸွမ်းၼႆၼေႃႈ လွင်ႈဝႃႈ ပႃႇတီႇၵၢၼ်မိူင်းလႂ် တေႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ဢေႃႈၶႃႈ ပေႃးၼႆ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႆႉၵေႃႈ တေႁူႉၸၵ်းၵၼ်ယူႇၼႆၼေႃႈ ပႃႇတီႇလႂ်ပဵၼ်ပႃႇတီႇတႆး ဢၼ်လႂ်သမ်ႉပဵၼ်ပႃႇတီႇမၢၼ်ႈၼႆၼေႃႈ။ ဢေႃႈၶႃႈ ပႃႇတီႇတႆးႁဝ်းၶႃႈၵေႃႈ တေမီးပႃႇတီႇႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇၼႆၼေႃႈ ယႃႇပေလိုမ်းၼႆၼေႃႈ။ ပႃႇတီႇတႆးႁဝ်းၶႃႈ မီးယူႇသွင်ပႃႇတီႇၵူၺ်းၼႆၼေႃႈ။ ပႃႇတီႇမၢၼ်ႈသမ်ႉမီးသင်ၼႆၼေႃႈ ပႃႇတီႇဢၼ်ယႂ်ႇယႂ်ႇမၼ်းၵေႃႈ ပႃႇတီႇတပ်ႉသိုၵ်းမၢၼ်ႈၵေႃႈ ပဵၼ်ပႃႇတီႇသၢင်ႇသီႈၼႆၼေႃႈ USDP ၼႆၼေႃႈ။ ယဝ်ႉၵေႃႈ ပႃႇတီႇၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇၼႆၼေႃႈ ပႃႇတီႇၼူၵ်ႉယုင်းၼႆၼေႃႈ NLD ၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ပႃႇတီႇယႂ်ႇၼႆၼေႃႈ ပႃႇတီႇမၢၼ်ႈၼႆၼေႃႈ ပႃႇတီႇတပ်ႉသိုၵ်းမၢၼ်ႈၵေႃႈ ပႃႇတီႇသၢင်ႇသီႈၼႆၼေႃႈ ပႃႇတီႇၼူၵ်ႉယုင်း NLD ၵေႃႈ ပႃႇတီႇၼၢႆးယွမ်ၼႆၼေႃႈ ဢွင်ႇသၢၼ်းသူႉၵျီႇၼႆၼေႃႈ ဢၼ်ပဵၼ်လူင်ပွင်ၸိုင်ႈဝႆႉယူႇယၢမ်းလဵဝ်ၼႆၼေႃႈ ၼႂ်းၶၢဝ်းတၢင်း 4 ပီပၢႆၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်ထတ်းသၢင်လႄႈ ထတ်းထွင်တူၺ်းလီလီၼႆၼေႃႈ ၶၢဝ်းတၢင်း 4 ပီ တေထိုင် 5 ပီယဝ်ႉၼႆၼေႃႈ ပႃႇတီႇၼၢႆးယွမ် ဢွင်ႇသၢၼ်းသူႉၵျီႇ ႁဵတ်းၽွၼ်းလီၽွၼ်းၸႃႉသင်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၽွင်ႈၼႆၼေႃႈ။ ဢေႃႈၶႃႈ သင်ဝႃႈထိုင်မႃးပီ 2020 ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆၼေႃႈ ၼႂ်း တေမီးၶိုၼ်ႈၼႂ်းလိူၼ်ထူၼ်ႈ 11 ဝၼ်းထီႉ 8 ၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ထတ်းသၢင်လႄႈ ထတ်းထွင်လီလီၼႆၼေႃႈ ပႃႇတီႇဢၼ်တေမႃးႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆၼေႃႈ ႁဝ်းၶႃႈ ထတ်းသၢင်လႄႈ ထတ်းထွင်တူၺ်းလီလီၼႆၼေႃႈ ႁဝ်းၶႃႈ တေလိူၵ်ႈပႃႇတီႇတႆးၶႃႈႁႃႉ တေလိူၵ်ႈပႃႇတီႇမၢၼ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆၼေႃႈ ဢွၼ်ၵၼ်ထတ်းသၢင်ထတ်းထွင်တူၺ်းလီလီၼႆၼေႃႈ ၵွၼ်ႇၼေႃႈၶႃႈ တေတွတ်ႇၶႅပ်းၵၢင်ၸႂ်ပၼ်ၼႆၼေႃႈ ၽူႈတႅၼ်းၽွင်းႁဝ်းၶႃႈၼႆၼေႃႈ။ ဢေႃႈၶႃႈ ႁဝ်းၶႃႈလႆႈလိူၵ်ႈၽူႈတႅၼ်းၽွင်းလီ ၵေႃႈတေပဵၼ်လွင်ႈလီတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်းၼႃႈၼႆၼေႃႈ။ သင်ဝႃႈႁဝ်းၶႃႈ လႆႈၽူႈတႅၼ်းၽွင်း တီႈဢၼ်ဢမ်ႇလီ ဢမ်ႇႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်းႁဝ်းၶႃႈၼႆၼေႃႈ ဝၼ်းမိူဝ်းၼႃႈမႃး ႁဝ်းၶႃႈၵေႃႈ တေလႆႈၶီလႆႈငဝ် ယဝ်ႉၵေႃႈ တေလႆႈတၢင်းတုၵ်ႉၶမွင်ႇၸႂ်ၵူၺ်းၼႆၼေႃႈ။ သင်ဝႃႈႁဝ်းၶႃႈ လိူၵ်ႈၽူႈတႅၼ်းၽွင်းႁဝ်းၶႃႈ ဢမ်ႇလီၼႆၼေႃႈ ၵွပ်ႈၼၼ် ႁဝ်းၶႃႈ မီးၶၢဝ်းယၢမ်းလႄႈ လူဝ်ႇလႆႈဝူၼ်ႉ ၼမ်ၼမ်ဢိတ်းၼိုင်ႈၼႆၼေႃႈ။ ၵွပ်ႈၼၼ် ၶႃႈတေတွတ်ႇၶႅပ်းၵၢင်ၸႂ်ပၼ် ၽူႈတႅၼ်းၽွင်းႁဝ်းၶႃႈၼၼ်ႉၼႆၼေႃႈ တေတိုၵ်းပၼ် ပႃႇတီႇလႂ်ၼႆၼေႃႈ ပႃႇတီႇတႆးၶႃႈ ပႃႇတီႇမၢၼ်ႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းသုၼ်ႇတူဝ်ၶႃႈ ၸၢႆးယွတ်ႈၼုမ်ႇတႄႉၵေႃႈ ပွင်ႇဝႃႈ ႁဝ်းၶႃႈပဵၼ်ၵူၼ်းတႆးၼႆၵေႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆၼေႃႈ ၵေႃႈလိူၵ်ႈပႃႇတီႇတႆးႁဝ်းၶႃႈ 100% ၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီတႄႉၶႃႈ။ ၵွပ်ႈဝႃႈ ႁဵတ်းၸိူင်ႉႁိုဝ်မႃး ႁဝ်းၶႃႈပဵၼ်ၵူၼ်းတႆးၼႆၵေႃႈ လိူၵ်ႈပႃႇတီႇတႆး ဢၼ်ၼႆႉထုၵ်ႇမႅၼ်ႈယဝ်ႉၼႆၼေႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇၸၢဝ်းၶိူဝ်းပိူၼ်ႈၼႆၼေႃႈ ဝႃႈတေပဵၼ် ပီႈၼွင်ႉယၢင်း ပီႈၼွင်ႉၶျၢင်း ပီႈၼွင်ႉသင်ၸဵမ်ဝႃႈၼႆၼေႃႈ ဢၼ်ၼႆႉၵေႃႈ ပိူၼ်ႈၵေႃႈလိူၵ်ႈ ပႃႇတီႇၸၢဝ်းၶိူဝ်းပိူၼ်ႈၵူၺ်းၼႆၼေႃႈ။ မိူၼ်ၼင်ႇမိူဝ်ႈပၢင်လိူၵ်ႈတင်ႈ 2015 ပူၼ်ႉမႃးၼၼ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈႁူႉလႆႈႁၼ်ၵၼ်ယူႇၼႆၼေႃႈ ၼႂ်းၶၢဝ်ႇၵေႃႈမီးဝႆႉတင်းၼမ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈတွၼ်ႈတႃႇပႃႇတီႇၵၢၼ်မိူင်းၼႆၼေႃႈ တေလႆႈ တႃႇတေလူင်းသူၼ်းတုမ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆၼေႃႈ ၵေႃႈ တေဢမ်ႇ ၵူၼ်းတေမီးမွၵ်ႈ 50 လူင်းတႂ်ႈၼႆၼေႃႈ ဢမ်ႇ 60 70 100 200 1000 ၸိူဝ်းၼႆႉ ၸတ်းႁဵတ်းဢမ်ႇလႆႈၼႆၼေႃႈ တေမီးမွၵ်ႈ 50 လူင်းတႂ်ႈၵူၺ်းၼႆၼေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ၵွပ်ႈဝႃႈ ယွၼ်ႉငဝ်းလၢႆး တၢင်းပဵၼ်ၶူဝ်ႇဝိတ်ႉ 2019 ၼႆၼေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႂ်းမိူင်းႁူမ်ႈတုမ်ယၢမ်းလဵဝ်ၼႆၼေႃႈ ၵွပ်ႈၼၼ်လႄႈ ပႃႇတီႇၵၢၼ်မိူင်းၼႆၼေႃႈ တီႈဢၼ်တေလူင်းၵႂႃႇသူၼ်းတုမ်ပေႃႈမႄႈၵူၼ်းမိူင်းၼၼ်ႉၼႆၼေႃႈ တေလႆႈၸတ်းႁဵတ်း ပၢင်ႁူပ်ႉထူပ်းၵူၼ်းမိူင်း လႄႈ သူၼ်းတုမ်ၵူၼ်းမိူင်းၼၼ်ႉၼႆၼေႃႈ တေလႆႈႁဵတ်းတီႈမီးလူမ်းၶဝ်ႈလူမ်းဢွၵ်ႇၼႆၼေႃႈ ဢဝ်တီႈၵႂၢင်ႈၵႂၢင်ႈၼႆၼေႃႈ ဝႃႈတေပဵၼ်တီႈလႂ်သဵမ်ႇဝႃႈၼႆၼေႃႈ ၵေႃႈႁႂ်ႈမၼ်းမီးလူမ်းၶဝ်ႈလူမ်းဢွၵ်ႇၼႆၼေႃႈ ၵႂႃႇတီႈမၼ်းၵိတ်ႇတႄႉ တေဢမ်ႇလႆႈၼႆၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ လွၵ်းလၢႆးၼႆႉၼေႃႈ ႁႄႉၵင်ႈၶူဝ်ႊဝိတ်ႉ 2019 ၼႆႉၼေႃႈ တေလႆႈၸတ်းႁဵတ်းတီႈ မီးလူမ်းၶဝ်ႈ ယဝ်ႉၵေႃႈလူမ်းဢွၵ်ႇၼႆႉၼေႃႈ။ ပေႃးဢမ်ႇၼၼ်ၵေႃႈ တေၸတ်းႁဵတ်းဢမ်ႇလႆႈၼႆႉၼေႃႈ။ ဢေႃႈၶႃႈ ယဝ်ႉၵေႃႈတေလႆႈယူႇႁၢင်ႇၵႆၵၼ် မွၵ်ႈ 6 ထတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈလိၵ်ႈပိုၼ်ၽၢဝ်ႇၶွင် ၶေႃႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ မိူင်းႁူမ်ႈတုမ်ၼႆႉၼေႃႈ လႆႈဢွၵ်ႇဝႆႉမိူဝ်ႈဝႃးၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆဢွင်ႈတီႈ။ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 9 2020 ပီတႆးႁဝ်းၶႃႈ 2114 ၼႆႉ ၶၢဝ်းယၢမ်းၵၢင်ၼႂ်လႃႈ 9 မူင်းၼၼ်ႉ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ သိုၵ်းၶၢင် KIA လႄႈ သိုၵ်း TNLA လႆႈပဵၼ်ပၢင်တိုၵ်းၵၼ် တီႈၼႂ်းလွႆ ႁွမ်းဝၢၼ်ႈၵဝ်ႇ ၼမ်ႉတီႈ ဢိူင်ႇၸႄႈလၢၼ်ႉ ၸႄႈဝဵင်းၼမ်ႉၶမ်း ႁၢဝ်ႈႁႅင်းၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 9 2020 ပူၼ်ႉမႃးၼၼ်ႉၵေႃႈ ယၢမ်းၵၢင်ၼႂ် ၸဝ်ႉ 7 မူင်းၼၼ်ႉၼႃႇ သိုၵ်းမၢၼ်ႈ တပ်ႉမ 88 လႄႈ သိုၵ်းၶၢင် KIA တပ်ႉၵွင်မၢႆ 6 လႆႈပဵၼ်ပၢင်တိုၵ်းၵၼ် တီႈၼႂ်းလွႆ ဢၼ်မီးၽၢႆႇဢွၵ်ႇဝဵင်းမူႇၸေႊၼႆယဝ်ႉ။ သိုပ်ႇသေၼၼ်ႉယဝ်ႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 9 2020 ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း တေႃႇထိုင် 10 မူင်းၼၼ်ႉၼႃႇ သိုၵ်းမၢၼ်ႈ တပ်ႉ ၶလယ 352 လႄႈ 364 ၸိူဝ်းဢွၵ်ႇၵႂႃႇတူင်ႉၼိုင်ဝႆႉ ၼႂ်းထုင်ႉမိူင်းယေႃ တၢင်းဢွၵ်ႇဝဵင်းလႃႈသဵဝ်ႈၼၼ်ႉ လေႃႇတိုၵ်း ၸုမ်းသိုၵ်းမႁႃႇမိတ်ႉ ဢူၺ်းလီပွတ်းႁွင်ႇၼေႃႈ ၼႂ်းထုင်ႉဢိူင်ႇမိူင်းယေႃ ဢိူင်ႇမိူင်းၵႅတ်ႇ ဢိူင်ႇဝၢၼ်ႈမၢၵ်ႇ ဢိူင်ႇ ၸိူဝ်းၼႆႉသေ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်။ ၽၢႆႇသိုၵ်းမၢၼ်ႈ လႆႈဢဝ်ႁိူဝ်းမိၼ်ၼႃႇ ၶဝ်ႈပိုတ်းယိုဝ်းၸွႆႈ ၼႂ်းပၢင်တိုၵ်းၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၵေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ ၼင်ႇႁိုဝ်ပေႃးတေ ၽဵဝ်ႈမူၺ်ႉလႆႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းၼႆႉၼေႃႈ။ ဢေႃႈၶႃႈ ယိူင်းဢၢၼ်းလႄႈ ယိူင်းမၢႆ သိုၵ်းမၢၼ်ႈၶဝ်ၼၼ်ႉ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢမ်ႇဝႃႈတေပဵၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸၢဝ်းၶိူဝ်းလႂ်သေဢမ်ႇဝႃႈၼႆႉၼေႃႈ ၶဝ်ၶႂ်ႈၽဵဝ်ႈမူၺ်ႉပႅတ်ႈ တင်းသဵင်ႈယဝ်ႉၵေႃႈ တင်းမူတ်းၼႆႉၼေႃႈ။ မိူၼ်ၼင်ႇသိုၵ်းမၢၼ်ႈၶဝ် ယၢမ်ႈလၢတ်ႈဝႆႉဝႃႈ တေႁႂ်ႈမီး သိုၵ်းမၢၼ်ႈတပ်ႉမတေႃႇၶဝ်ၵူၺ်းၼႆႉၼေႃႈ။ မိူၼ်ၼင်ႇဝႃႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၶဝ်ဢမ်ႇၶႂ်ႈႁႂ်ႈမီးၼႆႉၼေႃႈ ၶႂ်ႈႁႂ်ႈ ဝၢင်းၶိူင်ႈပႅတ်ႈမူတ်းမူတ်းၶႃႈ။ ၵွပ်ႈၼၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ဢမ်ႇယွမ်းဝၢင်းမိူၼ်ၵၼ်ၶႃႈ၊ တေဢမ်ႇဝၢင်းပၼ်ၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈႁၼ်တေႃႇထိုင်ယၢမ်းလဵဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ လုၵ်ႉၶိုၼ်ႈမႃး တေႃႇသူႈၸွမ်းတပ်ႉမတေႃႇသိုၵ်းမၢၼ်ႈၼႆႉၼေႃႈ။ မႃးၵေႃႈ ပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ၊ ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ ဢမ်ႇမီးၽႂ်ပေႉ ယဝ်ႉၵေႃႈ ဢမ်ႇမီးၽႂ်သုမ်းၼႆႉၼေႃႈ။ တီႈသုမ်းတႄႉၵေႃႈ ပဵၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵူၺ်းၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼၼ်ႉၼႆႉ ယူႇဝႆႉၼႂ်းၵႄႈၵၢင် သိုၵ်းမၢၼ်ႈလႄႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်းၼႆႉၼေႃႈ။ ၵွပ်ႈၼၼ်လႄႈ ၵူၼ်းဢၼ်တေတူၵ်းသုမ်းတႄႉၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵူၺ်းၼႆႉၼေႃႈ။ ဝႃႈတေပဵၼ် မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပဵၼ်ၶၢဝ်းပၢတ်ႇၶဝ်ႈ ပဵၼ်ၶၢဝ်းပၢတ်ႇငႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းသူၼ်ႁဵတ်းၼႃး ၸႃႉၵႂႃႇၸိူဝ်းၼႆႉၶႃႈ ၵူၺ်းဢမ်ႇလႆႈႁဵတ်းလီလီၼႆႉၼေႃႈ လႆႈပၢႆႈပၢင်တိုၵ်း သိုၵ်းသိူဝ်ၼႆႉၼေႃႈ။ ၵွပ်ႈဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႆႉၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထတ်းသၢင်လႄႈ ထတ်းထွင်တူၺ်းၼႆႉၼေႃႈ။ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၶဝ် ပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် ၵႂႃႇထႅင်ႈ 1 လိူၼ်ၼႆႉၼေႃႈ တႄႇဝၼ်းထီႉ 1 လိူၼ်ထူၼ်ႈ 9 2020 ထိုင်ဝၼ်းထီႉ 30 လိူၼ်ထူၼ်ႈ 9 2020 ၼႆႉၼေႃႈ။ ၵူၺ်းၵႃႈ သိုၵ်းမၢၼ်ႈၼႆႉၵေႃႈ ႁႅင်းသိုၵ်းလေႃႇတိုၵ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇဝႃႈတေပဵၼ် သိုၵ်းၶၢင် KIA လႄႈ သိုၵ်းလွႆတဢၢင်း TNLA လႄႈ ၸုမ်းဢူၺ်းလီ သိုၵ်းပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၶႃႈ ၼႂ်းမိူင်း ၸိုင်ႈတႆးပွတ်းႁွင်ႇၶႃႈ ဢမ်ႇဝႃႈတေပဵၼ် သိုၵ်းပီႈၼွင်ႉယၶႅင်ႇၶဝ်ၼႆႉ ၼႆႉၵေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းၼႆႉၼေႃႈ ၼႂ်းမိူင်းၸၢၼ်ႇၼႆႉ ၸိုင်ႈတႆးၶႃႈ တေလႆႈႁၼ်ဝႃႈ ဢမ်ႇပႆႇလူတ်းယွမ်းလူင်းၵႂႃႇလႆႈငၢႆႈငၢႆႈၼႆႉၼေႃႈ။ တိုၵ်ႉမီးပၢင်တိုၵ်းယူႇ ၵူႈမိူဝ်ႈယဝ်ႉၵေႃႈ ၵူႈဝၼ်းၵေႃႈဝႃႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈၵေႃႈ ၸမ်မႃးလွႆးလွႆးၼႆႉၼေႃႈ ပီႈၼွင်ႉတႆးၶႃႈ။ တေသိုပ်ႇပၼ်ႁႅင်း တပ်ႉသိုၵ်းမၢၼ်ႈၵႂႃႇထႅင်ႈယူႇၶႃႈႁႃႉၼႆႉၼေႃႈ ဢမ်ႇၼၼ် တေဢမ်ႇပၼ်ႁႅင်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉတူၺ်းလီလီဢိတ်းၼိုင်ႈၼႆႉၼေႃႈ။ ႁဝ်းၶႃႈ မႃးဢွၼ်ၵၼ် ထတ်းသၢင်လႄႈ ထတ်းထွင်တူၺ်းၼႆႉၼေႃႈ ဝႃႈသိုၵ်းမၢၼ်ႈ ၶဝ်ႈမႃးဢုပ်ႉပိူင်ႇဝၢၼ်ႈမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈယူႇလီၵိၼ်လီၵၼ်ယူႇၶႃႈႁႃႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ မီးသင်ၼႆႉၼေႃႈ လီၶိုၼ်ႈမႃးၽွင်ႈၼႆႉၼေႃႈ တီႈဢၼ်ၽွင်းယၢမ်းသိုၵ်းမၢၼ်ႈမႃးဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈဝႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မီးတၢင်းသိူဝ်းၸႂ်ယူႇၶႃႈႁႃႉၼႆႉၼေႃႈ။ ၵွပ်ႈၼၼ် ၼႂ်းပၢင်လိူၵ်ႈတင်ႈ 2020 ၼႆႉ တေလႆႈဝႃႈ ပဵၼ်လွင်ႈယႂ်ႇတႄႉတႄႉၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ သင်ဝႃႈႁဝ်းၶႃႈ တိုၵ်ႉပၼ်ႁႅင်းတပ်ႉသိုၵ်းမၢၼ်ႈၶဝ်ယူႇၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ တေသိုပ်ႇယူႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ တေလႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၵႂႃႇထႅင်ႈၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ လႄႈပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တိုၵ်ႉပၼ်ဢဵၼ်ပၼ်ႁႅင်းသိုၵ်းမၢၼ်ႈၶဝ်ယူႇထႅင်ႈၼႆႉၼေႃႈ ၼႂ်းပီပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်ၵၼ်ထတ်းသၢင်လႄႈထတ်းထွင်လီလီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ပၢင်တိုၵ်းပွၵ်ႈၵမ်းၼႆႉ လွင်ႈမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ သမ်ႇလပ်ႉဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇ လႆႈယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယွတ်ႈတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ မႂ်ႇသုင်ၶႃႈ။